တီႈၵၢၼ်းၶၼူၵ်ႇၼႆႉ ၼမ်ႉထူမ်ႈမႃး 3 ဝၼ်းယဝ်ႉ။ ယွၼ်ႉၾူၼ်တူၵ်းမႃး တႄႇၸဵမ်မိူဝ်ႈဝၼ်းထီႉ 23 လိူၼ်ၸူႇလၢႆႇ ပူၼ်ႉမႃးလႄႈ ၼမ်ႉၼွင်းၼႂ်းၵူႈမႄႈၼမ်ႉ ၼၼ်ႉဢမ်ႇၵႃး လႆထူမ်ႈႁိူၼ်းၼႃးပီႈၼွင်ႉၵူၼ်းဝၢၼ်ႈၶဝ်။ တီႈၵၢၼ်းၶၼူၵ်ႇၼႆႉၵေႃႈ မီးပီႈၼွင်ႉႁႅင်းၵၢၼ်ယၢၼ်မိူင်း 500 ပၢႆ မႃးႁူမ်ႈၵၼ်ယူႇဝႆႉ တေၸမ် 10 ပီယဝ်ႉ။ ယွၼ်ႉၾူၼ်တူၵ်းမႃးၵမ်းၼႆႉ ႁဵတ်းႁႂ်ႈၼႂ်းၶႅမ်ႉပီႈၼွင်ႉႁႅင်းၵၢၼ်ၶဝ် ၼမ်ႉထူမ်ႈမႃး 3-4 ဝၼ်း။ ယွၼ်ႉၼၼ်လႄႈ ၸုမ်းၶူးသိူဝ်ယၢင်းၼုမ်ႇၶဝ် တီႈဢၼ်ႁဵတ်းၵၢၼ်ယူႇၼႂ်းၵဵင်းမႆႇ ၵဵပ်းႁွမ်တွမ်ၸူႉ ၶဝ်ႈၼမ်ႉတၢင်းၵိၼ် မႃးၸွႆႈထႅမ်ပီႈၼွင်ႉႁႅင်းၵၢၼ် ဢၼ်ထူပ်းၽေးၼမ်ႉထူမ်ႈ။ ၼေႃႈ ၶဝ်ၵေႃႈဝႃႈ ႁၼ်ဝႃႈ ၼမ်ႉၼႆႉထူမ်ႈမႃး ၶဝ်ႈတၢင်းၼႃႇ ၼမ်ႉထူမ်ႈမႃး ပိူၼ်ႈၵေႃႈလႆႈႁပ်ႉၵၢၼ်လိူတ်ႇလွၼ်ႉ ၶဝ်ႈပႃႇဢႃႁၢၼ်ႁႅင်ႈပိူၼ်ႈ ၺႃးၼမ်ႉထူမ်ႈ တၼ်းလႆႈပၢႆႈၵၼ်။ တေၵေႃႈ ႁၼ်ဝႃႈ ၶႂ်ႈလႆႈ ၶဝ်ဝႃႈ ၶဝ်ၵေႃႈ ၸဵၼ်းၸႃးဝႃႈ တေၸွႆႈထႅမ်လႆႈယၢင်ႇၽွင်ႈၼႆၼႆၵေႃႈ ၶဝ်ၵေႃႈ ၵႂႃႇ ရူပ်ႇရူမ် တင်းၶူးႁေ တင်းသီႇႁၢင်ႈၼုမ်ႇ ၸွႆႈၵၼ်ႁႃ ငူပ်ႉပမၢၼ်းမႃးၸွႆႈ။ ၶဝ်ၵေႃႈ မၢင်ပွၵ်ႈၵေႃႈ ဢမ်ႇပေႃးမီး မၼ်းၵေႃႈ ဢမ်ႇပေႃးမီးငူပ်ႉၼမ်ၶႃႈၼေႃႈ။ ၶဝ်ၵေႃႈ ရူမ်သႂ်ႇၶၼ်ၵၼ် ၵေႃႈလၢႆဝၢတ်ႇ မီးၵႃႈႁိုဝ်ၵေႃႈ ၸွႆႈၵၼ်ၵႃႈၼၼ်ႉၼႃႇၼေႃႈ။ သိုဝ်ႉလႆႈမႃးမႃႉမႃးႁေ လႆႈၼမ်ႉမႃး ၼမ်ႉၵိၼ်မႃးႁေ လႆႈၼမ်ႉမၼ်းမႃးၽွင်ႈၼႆၶႃႈၼေႃႈ။ ပိူဝ်ႈတေၸွႆႈထႅမ်ပိူၼ်ႈလႆႈဢိတ်းၼႆ ဢမ်ႇလႆႈၼမ်ၵေႃႈလႆႈဢေႇၼႆၶႃႈၼေႃႈ။ မၼ်းၵေႃႈပဵၼ်တီႈႁဝ်း ပဵၼ်ၶူးႁဝ်းႁေ တင်းသီႇႁၢင်ႈၼုမ်ႇ တီႈႁဝ်း ၶႂ်ႈႁႂ်ႈမၼ်းၸွႆႈလႆႈၵႃႈၼၼ်ႉ။ မီးပီႈၼွင်ႉႁႅင်းၵၢၼ် ၸိူဝ်းဢၼ်ဢမ်ႇပႆႇလႆႈၵႂႃႇႁဵတ်းၵၢၼ် ၵမ်ႈၼမ် လႆႈမႃးႁပ်ႉဢဝ် တၢင်းၵိၼ်တၢင်းယမ်ႉ ဢၼ်ၶူးသိူဝ်ယၢင်းၼုမ်ႇၶဝ် မႃးၸွႆႈထႅမ်ပၼ်။ ၶူင်းမီးဢေႇၼႃႇၼေႃႈ။ ဝၼ်းထီႉ 7 ဢႃႈ ဝၼ်းထီႉ 7 ၵၢင်ၶမ်ႈၼႆႉၵေႃႈ ထူမ်ႈမႃးလႄႈလႄႈ။ ဝၼ်းထီႉ 7 မိူဝ်ႈလဵဝ်ၼႆႉၵေႃႈ ဝၼ်းထီႉ 9 ၼႃႇ။ ဢေႃႈ တင်ႈတႄႇထူမ်ႈ ဝၼ်းထီႉလႂ်။ ဢေႃႈ 27 ၵၢင်ၶမ်ႈ ယဝ်ႉၵေႃႈ မႃးထူမ်ႈမႃး 4-5 ဝၼ်းၼၼ်ႉၼႃႇ။ မိူဝ်ႈလဵဝ်ၵေႃႈ ႁႅင်ႈလူင်းၵႂႃႇ။ မီးမိူၼ်သီႇလပႃႇၶဝ်ၼႃႇ၊ သီႇလပႃႇၶဝ်ၵေႃႈ မႃးၸႅၵ်ႇမႃးမႃႉ၊ မႃးၸႅၵ်ႇမႃးမႃႉၵေႃႈ ႁမ်ႉပႃႇၵႃႇပွင်ထႅင်ႈ သိုၵ်းၶူဝ်းထႅင်ႈၼၼ်ႉၶႃႈၼႃႇၼေႃႈ။ လႄႈၵေႃႈ ႁဝ်းမီးထႅင်ႈၸုမ်းၼိုင်ႈၼႃႇ ၸုမ်းတီႈလုမ်းၼႅပ်ႇၶႃႈၼေႃႈ မႃးၸႅၵ်ႇၶဝ်ႈသၢၼ်သွင်ထူင်ႁႂ်ႈၸိူင်ႉၼႆ။ မိူဝ်ႈလဵဝ်တႄႉၵေႃႈ ဢၼ်လူဝ်ႇၵေႃႈ မီးယႃႈယႃၼၼ်ႉၼႃႇၼေႃႈ၊ ၵေႃႈၵမ်ႈၽွင်ႈၵေႃႈ ပဵၼ်တိၼ်ၸဵပ်း ပဵၼ်တိၼ်ၸဵပ်း တိၼ်ဝူမ်း ႁဵတ်းၸိူင်ႉၼႆဢႃႈ၊ ယဝ်ႉၵေႃႈ ၼမ်ႉထူမ်ႈႁိုင်ဝႆႉ ၵေႃႈယႃႈယႃ ယဝ်ႉၵေႃႈ သင်ဝႃႈမီးၶဝ်ႈသၢၼ်ထႅင်ႈၵေႃႈ ယင်းလီၼၼ်ႉၼႃႇၼေႃႈ၊ ၵမ်ႈၽွင်ႈ ၼမ်ႉထူမ်ႈၶဝ်ႈသၢၼ် ၼမ်ႉထူမ်ႈထီႇဝီႇၶဝ် ႁဵတ်းၸိူင်ႉၼႆၼေႃႈ၊ လီၵၼ်ၼၼ်ႉၼႃႇၼေႃႈ။ မိူဝ်ႈၵႆႈၼမ်မႃးႁွတ်ႈတီႈၼႆႈႁႃႉ။ ဢေႃႈ ၸႂ်ႈ တီႈၼႆႈ ၶုမ်ၶႃႈၼႆႉၶႃႈ ပူၼ်ႉႁူဝ်ၶဝ်ၶႃႈၼေႃႈ။ ၵေႃႈဝႃႈ ၵေႃႈလဵင်ႉၵေႃႈမႃးၼေႃႈ 5 ဝၼ်းယူႇၼႂ်းၼမ်ႉတိၵ်းတိၵ်းႁႃႉ။ 5 ဝၼ်းယူႇၼႂ်းၼမ်ႉတိၵ်းတိၵ်း။ လႄႈၵေႃႈဝႃႈ မၼ်းဝႆႉဝႃႈ တွၼ်ႈၵေႃႈလႆႈၸႂ်ႉၵႂႃႇသူင်ႇပၢၵ်ႇတၢင်း ပုၼ်ႉမၼ်းၵႆၼႃႇႁႃႉ။ ဢေႃႈ ၵႂႃႇသူင်ႇပၢၵ်ႇတၢင်းတႃႇ 5 ဝၼ်း လႄႈၵေႃႈ ဢၼ်ၵမ်းၼႆႉ ၶူးဝႃႈမၼ်းလမ်ႇမၢၵ်ႇၼႃႇ ဢၼ်ၶူးၵေႃႈႁႂ်ႈယုတ်းဝႆႉတႃႇ 2 ဝၼ်း ဝႆႉတႃႇၶႃႈၼေႃႈ 2 ဝၼ်း ၵေႃႈလွၼ်ႉၵေႃႈတိုၵ်ႉလႆႈမႃး 2 ဝၼ်း မိူဝ်ႈဝၼ်းသိုဝ်ႈၼႆႉ မိူဝ်ႈဝႃးၼေႃႈ လႆႈၵႂႃႇၶိုၼ်း ဢေႃႈ ၶႃႈဝႃႈ ၵေႃႈယူႇၸိူင်ႉၼႆတႄႉ ဢမ်ႇလႆႈဝႃႈ တီႈၵႃႈ ယူႇၽၵ်းၵေႃႈ မီးငိုၼ်းၼေႃႈ ပိူၼ်ႈဢွၵ်ႇပၼ်ႁဝ်းၼႃႇ။ ၵေႃႈလဵင်ႉၵေႃႈ ဢမ်ႇထိုင်ဝၼ်း မၼ်းၵေႃႈဢမ်ႇဢွၵ်ႇၼႃႇ ၵေႃႈၵိၼ်ၵေႃႈဢမ်ႇလႆႈ။ တႄႉႁၼ်ၵေႃႈ ၼမ်ႉထူမ်ႈပဵၼ်ၼႆၵေႃႈ ဢမ်ႇပၼ်ၼႃႇၼေႃႈ။ ပၼ်ႁၢင်ႈႁၢင်ႈ ၸွႆႈႁၢင်ႈႁႂ်ႈမဵဝ်း ၸွႆႈမဵဝ်း ၸွႆႈႁႂ်ႈမဵဝ်း။ လႄႈၼမ်ႉ ၶႃႈႁဝ်းယူႇၸွမ်း 6 ပီ တင်ႈတႄႇလုၵ်ႈၶႃႈလႆႈ 7 လိူၼ် ထိုင်ဝၼ်းမိူဝ်ႈၼႆႉၼေႃႈ လႆႈ 165 ဝၢတ်ႇၼႆႉၼႃႇ။ ဢေႃႈ ဝႃႈၼႆ ပၼ်လူဝ်ႇလႆႈ 100 ပီၵေႃႈ ၼေႃႈ။ ဢဝ်ၵေႃႈ ဢမ်ႇယွၼ်းၶိုၼ်းၼေႃႈ ၵေႃႈပိူဝ်ႈဝႃႈ ႁႅင်းဢၼ်ၼႆႉ ႁဝ်းၵေႃႈ လုၵ်ႈႁဝ်း မေႃၼင်သိုဝ်ႁဝ်း ၵေႃႈလႆႈႁဵတ်းၵၢၼ်ၵူႈၶႃႈၸိူင်ႉၼႆ။ ဢေႃႈ ႁဝ်းၵေႃႈႁဵတ်းၼႆ ႁဝ်းၵေႃႈယူႇၵႂႃႇၸိူင်ႉၼႆၼႃႇ။ ၵေႃႈဝႃႈႁဵတ်းၼႆၵေႃႈ မၼ်းၵေႃႈၵႂႃႇႁိမ်လႆႈ ႁူႉပိူၼ်ႈမႃးၵေႃႈ ပဵၼ်ၽူဝ်ၶႃႈႁႂ်ႈၵူၼ်းယူႇၵၼ် ဝၼ်းဝၼ်း ၼႂ်းမိူဝ်ႈလဵဝ်ၼႆႉၵေႃႈ လုတ်ႈဢွၵ်ႇၼႃႇ။ ၵေႃႈႁွင်ႉလုတ်ႈၼႆ ၵေႃႈၵိူတ်ႇၼမ်ႉထူမ်ႈၶိုၼ်ႈမႃးထႅင်ႈၼႆ ႁဝ်းယူႇလမ်းမၢၵ်ႇၼေႃႈ။ ဢေႃႈၶႃႈ။ ယိၼ်းၸူမ်းၶႃႈ။ ၼႂ်းၶၢဝ်းတၢင်းၼမ်ႉယွမ်းလူင်းၵႂႃႇၼႆႉ ပီႈၼွင်ႉႁႅင်းၵၢၼ်ၶဝ် ပႆႇၸၢင်ႈႁဵတ်းၵၢၼ်လႄႈ တင်းတိုၵ်ႉလူဝ်ႇဢၼ်ၸွႆႈထႅမ်တင်းၼမ်။